ဢေႃႈၶႃႈ မႂ်ႇသုင်ထိုင် ပေႃႈဢွၵ်ႇမႄႈဢွၵ်ႇ ပီႈၼွင်ႉတၵႃႇသထႃးၶဝ် ၵူႈၵေႃႉၵူႈၵူၼ်း ၵူႈတူၼ်ၵူႈပႃးၶႃႈၼေႃႈ။ ၼႂ်းမိူဝ်ႈတၢၼ်ႈဝၼ်းမိူဝ်ႈၼႆႉၵေႃႈ တီႈဝတ်ႉမွၼ်းႁဝ်းၶႃႈ တိုၵ်ႉဢွၼ်ၵၼ် ႁၢင်ႈႁႅၼ်းတႃႇပွႆးသၢင်ႇၵၢၼ်းၵထိင်ႇႁဝ်းၶႃႈယူႇၼႆၶႃႈၼေႃႈ။ ႁၢင်ႈႁႅၼ်းတႃႇပွႆးသၢင်ႇၵၢၼ်းၵထိင်ႇသေဢမ်ႇၵႃး ၸွမ်းၼင်ႇ ၾိင်ႈငႄႈၾိင်ႈထုင်းတႆးႁဝ်းလႄႈ တင်းၾိင်ႈငႄႈၾိင်ႈထုင်းတႆး တႆးယူၼ်း မႃးႁူမ်ႈႁွမ်းပွင်ၵၼ်ၼႆၵေႃႈ တေလႆႈဢွၼ်ၵၼ်သၢၼ်ၽႃ ႁူဝ်ႉရႃႇၸဝတ်ႉ လိုဝ်ဝႃႈ ပေႃးဝႃႈၵႂၢမ်းတႆးၵေႃႈ တေပဵၼ်ၽႃပိၼ်ႇၸမၢတ်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ လႆႈဢွၼ်ၵၼ် တင်းၸဝ်ႈသၢင်ႇၸဝ်ႈၸၢင်း လႄႈတင်းၸဝ်ႈသြႃႇႁဝ်းၶႃႈ ဝတ်ႉမွၼ်း လႆႈဢွၼ်ၵၼ်ႁၢင်ႈႁႅၼ်း ၸွႆႈၵၼ်ႁၢင်ႈႁႅၼ်း ၸွႆႈၵၼ်ႁဵတ်းသၢင်ႈယူႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်းၽိတ်ႈမွၵ်ႇထိုင် ပေႃႈဢွၵ်ႇမႄႈဢွၵ်ႇ ပီႈၼွင်ႉတၵႃႇသထႃးၶဝ် ၵူႈၵေႃႉၵူႈၵူၼ်းၶႃႈၼေႃႈ။ သင်ဝႃႈ ၽႂ်လႂ်ၶႂ်ႈမႃးလႄႇမႃးဢႅဝ်ႇ မႃးလူႇမႃးတၢၼ်း မႃးႁူမ်ႈလူႇႁူမ်ႈတၢၼ်းၼႆၵေႃႈလႆႈၼႆၶႃႈၼေႃႈ။ ပွႆးသၢင်ႇၵၢၼ်းၵထိင်ႇ တီႈဝတ်ႉမွၼ်းႁဝ်းၶႃႈၼႆႉၵေႃႈ တေပဵၼ်ဝၼ်းထီႉ 15 လိူၼ် 12 မူၼ်းၼႆႉၼႆၶႃႈၼေႃႈ။ ၶႃႈ ပေႃးဝႃႈထိုင်မႃးလိူၼ် 12 မူၼ်းၼႆႉၼႆၵေႃႈ တေပဵၼ်ပွႆးသၢင်ႇၵၢၼ်းၵထိင်ႇသေဢမ်ႇၵႃး တေပဵၼ်ပွႆးလိူၼ် 12 မူၼ်းပႃးၼႆၶႃႈၼေႃႈ။ ၸွမ်းၼင်ႇၾိင်ႈငႄႈၾိင်ႈထုင်း တင်းၵူၼ်းတႆး ၵူၼ်းတႆးႁဝ်းၵေႃႈ တေမီးပွႆးလူႇတၢၼ်းသၢင်ႇၵၢၼ်းၵထိင်ႇၼႆၶႃႈၼေႃႈ။ ပေႃးၼႃႇ ပီႈၼွင်ႉတင်း ၵူၼ်းမိူင်း ၵူၼ်းယူၼ်း ၵူၼ်းထႆးႁဝ်းၶႃႈ သမ်ႉတေပဵၼ်ဝၼ်းလွႆးၵထူင်း ဝၼ်းလူႇဝၼ်းတၢၼ်းပိူၼ်ႈၸွမ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ လႆႈဢွၼ်ၵၼ် တီႈဝတ်ႉမွၼ်းႁဝ်းၶႃႈၼႆႉၵေႃႈ လႆႈဢွၼ်ၵၼ်ႁဵတ်းသၢင်ႈ ႁၢင်ႈႁႅၼ်းဝႆႉယူႇၼႆၶႃႈၼေႃႈ။ ဢၼ်ၼႆႉၵေႃႈ တိုၵ်ႉဢွၼ်ၵၼ်ႁၢင်ႈႁႅၼ်းၸတ်း ဢေႃႈၶႃႈ ၼႂ်းမိူဝ်ႈတၢၼ်ႈဝၼ်းမိူဝ်ႈၼႆႉၵေႃႈ သင်ဝႃႈ ပေႃႈ ပီႈၼွင်ႉတၵႃႇသထႃးၶဝ်ၵေႃႈလႆႈ ၽႂ်လႂ်ၶႃႈၼႆႉ ၶႂ်ႈဢွၼ်ၵၼ်မႃးလႄႇမႃးဢႅဝ်ႇ မႃးလူႇမႃးတၢၼ်း မႃးႁူမ်ႈလူႇႁူမ်ႈတၢၼ်း မႃးႁူမ်ႈဢဝ်ၵုသူဝ်ႇၸွမ်းႁဝ်းၶႃႈၼႆႉၵေႃႈ တီႈဝတ်ႉမွၼ်းႁဝ်းၶႃႈ ႁူမ်ၸူမ်းႁပ်ႉတွၼ်ႈထိုင် ပေႃႈမႄႈပီႈၼွင်ႉတၵႃႇသထႃးၶဝ် ၵူႈၵေႃႉၵူႈၵူၼ်းယူႇၼႆၶႃႈၼေႃႈ။ ဢေႃႈၶႃႈ ၼႂ်းမိူဝ်ႈတၢၼ်ႈဝၼ်းမိူဝ်ႈၼႆႉၵေႃႈ မုၼ်ၸၢင်းၵေႃႈ မႃးပွင်ႇ မႃးထၢႆႇႁၢင်ႈၼႄၼေႃႈ ဝႃႈတီႈဝတ်ႉမွၼ်းႁဝ်းၶႃႈ မီးၵၢၼ်တူင်ႉၼိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ဝႃႈ မိူဝ်ႈလဵဝ်ၼႆႉၵေႃႈ ဢွၼ်ၵၼ်တိုၵ်ႉႁၢင်ႈႁႅၼ်းတႃႇပွႆးသၢင်ႇၵၢၼ်းၵထိင်ႇႁေ ယဝ်ႉၵေႃႈ ႁၢင်ႈႁႅၼ်းတႃႇပွႆးလိူၼ် 12 မူၼ်းႁေ ၼႆၶႃႈၼေႃႈ။ ဢၼ်ၼႆႉၵေႃႈ သင်ဝႃႈ ပေႃႈမႄႈပီႈၼွင်ႉတၵႃႇသထႃးၶဝ် ၵူႈၵေႃႉၵူႈၵူၼ်း ၽႂ်လႂ်သေဢမ်ႇဝႃႈၶႃႈၼေႃႈ သင်ဝႃႈၶႂ်ႈမႃးႁူမ်ႈလူႇႁူမ်ႈတၢၼ်း ၶႂ်ႈမႃးၵၢပ်ႈသွမ်းၵၢပ်ႈပၢၼ်းႁိုဝ်ၼႆၵေႃႈလႆႈၼႆၶႃႈၼေႃႈ။ ဢေႃႈၶႃႈ ၼႂ်းမိူဝ်ႈတၢၼ်ႈဝၼ်းမိူဝ်ႈၼႆႉၵေႃႈ လႆႈဢဝ်ၶၢဝ်ႇငၢဝ်းလွင်ႈၼႆႉသေ မႃးထၢႆႇလူင်းၼႄ ပေႃႈမႄႈပီႈၼွင်ႉတၵႃႇသထႃးၶဝ် ဝႃႈတီႈဝတ်ႉမွၼ်းႁဝ်းၶႃႈ တေမီးပွႆးသၢင်ႇၵၢၼ်း ယဝ်ႉၵေႃႈ ပွႆးလူႇလိူၼ် 12 မူၼ်းၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။